မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပိုတ်ႇလၢၼ်ႇလႅၼ်လိၼ်တႆးၶႄႇၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ မီးလွင်ႈႁၢင်ႈႁႅၼ်း တႃႇတေပိုတ်ႇလၢၼ်ႇလႅၼ်လိၼ် တၢင်းပွတ်းတွၼ်ႈ ဝဵင်းမူႇၸေႊၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၼႆၶႃႈ။ လွင်ႈတူင်ႉၼိုင်ၼႆႉၶႃႈၼေႃႈ မီးမႃးဝၢႆးလင်သေ ဝၢင်ႇယီႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၶႃႈ လႆႈဢွၵ်ႇၶၢဝ်းတၢင်းမႃးတီႈ ဝဵင်းလူင်ၼေႇပျီႇတေႃႇၼေႃႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးသေ ပေႃးယဝ်ႉၵေႃႈ မီးလွင်ႈဢုပ်ႇဢူဝ်းၵၼ် လၢႆလၢႆတွၼ်ႈ ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးလွင်ႈတူင်ႉၼိုင် ၵဵဝ်ႇလူၺ်ႈလွင်ႈ ၵၢၼ်ႁၢင်ႈႁႅၼ်းပိုတ်ႇသဵၼ်ႈတၢင်း ၵၢၼ်ၵႃႉၵၢၼ်ၶၢႆ တၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ တၢင်းပွတ်းတွၼ်ႈမူႇၸေႊၼႆႉၶႃႈၼႃႇ ၼႂ်းမိူင်းတႆးပွတ်းႁွင်ႇၼၼ်ႉၶႃႈၼႃႇၼေႃႈ တၢင်းၾၢႆႇမိူင်းၶႄႇၶႃႈ လႆႈႁူႉဝႃႈ မိူဝ်ႈလဵဝ်ၼႆႉ တိုၵ်ႉမီးလွင်ႈႁၢင်ႈႁႅၼ်း လွင်ႈၽွမ်ႉတူဝ်တၼ်း တီႈလၢၼ်ႇမၢၼ်ႈဝဵင်းၼႆႉၶႃႈၼေႃႈ မၢၼ်ႈဝဵင်းၼႆႉၶႃႈ ပိူဝ်ႈတႃႇႁႂ်ႈၸၢင်ႈပိုတ်ႇမႃးထႅင်ႈၵမ်းၼိုင်ႈသေၵေႃႈ တေႃႉသူင်ႇၵုၼ်ႇၵႃႉတၢင်းၶၢႆ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ လႆႈႁူႉဝႃႈ တင်ႈဢဝ်ၼႂ်းလိူၼ်ထူၼ်ႈ 4 တီႈပူၼ်ႉမႃးၶႃႈၼႃႇ ၵေႃႈလႆႈမီးလွင်ႈႁၢင်ႈႁႅၼ်းၼၼ်ႉၼႃႇၼေႃႈ မိူၼ်ၸိူင်ႉဝႃႈ ၶဝ်ႈထတ်းတူၺ်း တၢင်းပွတ်းတွၼ်ႈပိုၼ်ႉတီႈ ဢၼ်လႂ်တီႈမၼ်းပေႃးလီပေႃးၶႅမ်ႉၵေႃႈမီး မႄးဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ႁၢင်ႈႁႅၼ်းလွင်ႈၽွမ်ႉတူဝ်တၼ်း ပိူဝ်ႈတႃႇတေပွၵ်ႈမႃးပိုတ်ႇလၢၼ်ႇလႅၼ်လိၼ် ထႅင်ႈၵမ်းၼိုင်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီပၵ်းတႃပႂ်ႉတူၺ်း ႁဵတ်းၸိူင်ႉၼႆၶႃႈ။ လွင်ႈပိုတ်ႇလၢၼ်ႇလႅၼ်လိၼ်ၼႆႉၼႆ မၼ်းၵေႃႈလမ်ႇလွင်ႈၶႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ဢၼ်လႅၼ်လိၼ်မိူင်းတႆး လႄႈ မိူင်းၶႄႇ တၢင်းပွတ်းတွၼ်ႈဝဵင်းမူႇၸေႊၼႆႉ တေလႆႈဝႃႈပဵၼ်သဵၼ်ႈတၢင်းၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးဝူင်ႈၵၢင်သွင်ၸိုင်ႈမိူင်းၼႆႉ လမ်ႇလွင်ႈပိုၼ်ႉတီႈတီႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ လွင်ႈဢဝ်ၵုၼ်ႇၵႃႉတၢင်းၶၢႆၶဝ်ႈမႃးႁႃႉသင်ႁႃႉ လွင်ႈၵႃႉၶၢႆ သူႇၸူးၵၼ်ႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးႁပ်ႉထွမ်ႇတူၺ်းၶႃႈၼေႃႈဝႃႈ သင်ၸိူဝ်ႉၼင်ႇဝႃႈ မီးလွင်ႈပိုတ်ႇလၢၼ်ႇၼႆႉမႃးတႄႉ ပေႃးဝႃႈၼႆၸိုင် သမ်ႉတေၸၢင်ႈမီးၽွၼ်းလီ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၸိူင်ႉႁိုဝ် ၵူၼ်းမိူင်းသမ်ႉဢၼ်လီလႆႈၾၢင်ႉ မီးၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၶႃႈ။ ၶေႃႈလီမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ၶၼ်ၵုၼ်ႇၵႃႉတၢင်းၶၢႆၼႆႉ တေၸၢင်ႈလူတ်းယွမ်းမႃး ႁဵတ်းၸိူင်ႉၼႆၶႃႈဢေႃႈ။ ၶၼ်ၵုၼ်ႇၵႃႉတၢင်းၶၢႆ လၢႆလၢႆမဵဝ်း လၢႆလၢႆသႅၼ်း ဢၼ်ၸႂ်ႉဝႆႉယူႇတီႈၼႂ်းမိူင်းတႆးပွတ်းႁွင်ႇ လႄႈ ပိုၼ်ႉတီႈႁိမ်းႁွမ်းၼႆႉ ၵမ်ႈပႃႈၼမ်ၵေႃႈ ဢဝ်လုၵ်ႉတီႈမိူင်းၶႄႇၶဝ်ႈမႃးၼေႃႈ ဢမ်ႇဝႃႈတေပဵၼ် ယႃႈယႃ ၶိူင်ႈၸႂ်ႉၶူဝ်းတိုဝ်း ယဝ်ႉၵေႃႈ ၶိူင်ႈၼုင်ႈႁူမ်ႇ ဝႃႈသင်ဝႃႈၸိူဝ်းၼႆႉၶႃႈ ၶိူင်ႈၸႂ်ႉၶူဝ်းတိုဝ်း ၼႂ်းတွၼ်ႈၶွင်ၵၢၼ်ၵေႃႇသၢင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ မိူဝ်ႈဝႃႈလၢၼ်ႇပိုတ်ႇယဝ်ႉၼႆ ၵုၼ်ႇၵႃႉတၢင်းၶၢႆၸိူဝ်းၼႆႉၵေႃႈ မၼ်းၸၢင်ႈလႆၶဝ်ႈမႃးလႆႈငၢႆႈၶိုၼ်ႈသေၵေႃႈ လူတ်းယွမ်းလွင်ႈၶွင်ႉၶမ် လွင်ႈတီႈဢၼ်ၵူၼ်းဝၢၼ်ႈၶဝ် ၵူဝ်ၵုၼ်ႇၵႃႉတၢင်းၶၢႆ မီးဢမ်ႇၵုမ်ႇထူၼ်ႈႁႃႉၼႆ ၶဝ်ၵေႃႈ သိုဝ်ႉဝႆႉ တီႈႁေႃတီႈႁိူၼ်း ယဝ်ႉၵေႃႈ ပေႃႈၵႃႉမႄႈၶၢႆ မၢင်ၵေႃႉၵေႃႈ ဢဝ်တိုဝ်ႉတၢင်းၼႆႉ ယဝ်ႉၵေႃႈ ၶိုၼ်ႈၵႃႈၶိုၼ်ႈၶၼ်မၼ်း ဝႃႈသင်ဝႃႈၸိူဝ်းၼႆႉၶႃႈ။ လွင်ႈၶွင်ႉၶမ်ၸိူဝ်းၼႆႉၵေႃႈ တေၸၢင်ႈလူတ်းယွမ်းၼႆၶႃႈ။ ယဝ်ႉၵေႃႈ လူတ်းယွမ်းၵႃႈတေႃႉသူင်ႇႁႂ်ႈၼႆၼေႃႈ။ ဢွၼ်ၼႃႈၼႆႉၶႃႈ မိူဝ်ႈၽွင်းလၢၼ်ႇပိၵ်ႉၼၼ်ႉၼႆ ၵုၼ်ႇၵႃႉတၢင်းၶၢႆ ဢၼ်သူင်ႇၽၢၼ်ႇၶဝ်ႈၶဝ်ႈဢွၵ်ႇဢွၵ်ႇၼႆၵေႃႈ မၼ်းႁမ်ႉလႆႈၸႂ်ႉသဵၼ်ႈတၢင်းဢွမ်ႈ ပေႃးယဝ်ႉၵေႃႈ သမ်ႉၸၢင်ႈပဵၼ်ၽေး ႁဵတ်းၸိူင်ႉၼႆႁေ မၼ်းၵေႃႈတိုဝ်ႉၶိုၵ်ႉလႄႈ ၵူၼ်းၸိူဝ်းဢၼ်တေႃႉၵုၼ်ႇၵႃႉတၢင်းၶၢႆၵေႃႈ ထူပ်းတၢင်းယၢပ်ႇႁႅင်းၼၼ်ႉၼႃႇ ၵေႃႈႁဵတ်းႁႂ်ႈၶၼ်ၵုၼ်ႇၵႃႉတၢင်းၶၢႆၼႆႉ မၼ်းၶိုၼ်ႈၸိူင်ႉၼႆၶႃႈ။ လွင်ႈတီႈဝႃႈမႃးပိုတ်ႇလၢၼ်ႇထႅင်ႈၼႆတႄႉၵေႃႈၼႆ မၼ်းၵေႃႈတေၸွႆႈႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉ တိူဝ်းမီးလွင်ႈငၢႆႈလူမ်မႃးၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ။ မီးၽွၼ်းလီတွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်ႁဵတ်းၵၢၼ်ၽုၵ်ႇသွမ်ႈၼႆၶႃႈ။ လႆႈႁူႉဝႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ ၵေႃႈတေဢွၼ်ၵၼ်ၽုၵ်ႇမၢၵ်ႇတႅင်တဝ်ႈၼေႃႈ မၢၵ်ႇမူင်ႈ ၶဝ်ႈၶႄႇ ၶဝ်ႈၵၢပ်ႇ လႆႈၸိူဝ်းၼႆႉ ပေႃးယဝ်ႉၵေႃႈ လႆႈႁူႉဝႃႈ ၵုၼ်ႇၵႃႉတၢင်းၶၢႆ ဢၼ်ၽုၵ်ႇၸိူဝ်းၼႆႉ ၵမ်ႈၼမ်ၵေႃႈ သူင်ႇၶၢႆၸူးမိူင်းၶႄႇ ၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးဝႃႈပိုတ်ႇလၢၼ်ႇယဝ်ႉၼႆ မၼ်းၵေႃႈတေၸွႆႈႁဵတ်းႁႂ်ႈၸိူဝ်းၶဝ်ၼႆႉ ၸၢင်ႈသူင်ႇဢွၵ်ႇ ၶူဝ်းသူၼ်ၶူဝ်းႁိူၵ်ႈလႆႈ တၼ်းၶိင်ႇၶၢဝ်းယၢမ်း ၵွၼ်ႇတီႈမၼ်းတေၼဝ်ႈ ၸိူင်ႉၼႆႁေၵေႃႈ လူတ်းယွမ်း လွင်ႈတၢင်းယၢပ်ႇၽိုတ်ႇၵူၼ်းမိူင်းၶႃႈၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ တႃႇတေႁဵတ်းၵၢၼ်ၽုၵ်ႇသွမ်ႈၼႆၵေႃႈ သမ်ႉလႆႈၵႂႃႇၵူႈၼီႈယိမ်သိၼ်ပိူၼ်ႈမႃးလူင်းတိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်ၸိူဝ်းၼႆၵေႃႈ ဢဝ်ငိုၼ်းတိုၼ်းလၢင်းတူဝ်ၸဝ်ႈၵဝ်ႇၼၼ်ႉ လူင်းတိုၼ်းလၢင်းႁေၵေႃႈ ၽုၵ်ႇဝႆႉ ပေႃးဝႃႈဢမ်ႇလႆႈၶၢႆ မၢၵ်ႇၶဝ်ႈတဝ်ႈၼမ်ႉမၼ်းၼဝ်ႈၵႂႃႇၼႆၵေႃႈ ဢလူဝ်ႇမၼ်းတိူဝ်ႉၶိုၵ်ႉႁႅင်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈလၢၼ်ႇပိုတ်ႇယဝ်ႉ ၸၢင်ႈတေႃႉၶဝ်ႈလႆႈဝႆး ဝႃႈသင်ဝႃႈ ၸိူင်ႉၼႆၵေႃႈ မၼ်းတေလူတ်းယွမ်းၼႂ်းတွၼ်ႈၼႆႉပႃး ၸိူင်ႉၼႆဢေႃႈ။ ယဝ်ႉၵေႃႈ ပၼ်တိုဝ်ႉတၢင်းၵူၼ်းၼႂ်းဝၢၼ်ႈ တိူဝ်းမီးၵၢၼ်မီးငၢၼ်းမႃးၼႆၶႃႈ။ ၵူၼ်းတီႈဢၼ်ႁဵတ်းၵၢၼ်ပၢႆးမၢၵ်ႈမီး ၵၢၼ်တေႃႉသူင်ႇဝႃႈ ၵေႃႇတွင်ႇၵဵပ်းၶုၼ်ၵႃႉတၢင်းၶၢႆဝႃႈ ပႃးၸဵမ်သႅင်ႇလၢၼ်ႉတၢင်းၵိၼ် ဢၼ်ယူႇႁိမ်းႁွမ်းၸိူဝ်းပုၼ်ႉၼႆႉၵေႃႈ ၸၢင်ႈပဵၼ်ၵၢၼ်ပဵၼ်ငၢၼ်းမႃးၶႃႈၼႃႇ။ ၵူၼ်းၵိုၼ်းငိုၼ်းၶွၼ်ႈဝႃႈသင်ဝႃႈၸိူင်ႉၼႆႁေ ႁဵတ်းႁႂ်ႈၵူၼ်းဝၢၼ်ႈၼႆႉၵေႃႈ မီးလၢႆးလၢႆး ႁႃလဵင်ႉၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ ၶၼ်ငိုၼ်းတေလီမႃးၼႆဢေႃႈ။ ပေႃးဝႃႈၵၢၼ်ၵႃႉၵၢၼ်ၶၢႆ တၢင်းပွတ်းတွၼ်ႈလႅၼ်လိၼ် မၼ်းလႆလီၼႆၵေႃႈ ၶၼ်ငိုၼ်းၵေႃႈတေၶိုၼ်ႈမႃးဢိတ်းၼိုင်ႈၼၼ်ႉၼႃႇၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးၸိူင်ႉၼႆ ၶၼ်ငိုၼ်းၵေႃႈတူၵ်းႁႅင်းဝႃႈသင်ဝႃႈႁဵတ်းၼႆၼေႃႈ။ ပေႃးဝႃႈသၢႆငၢႆငေႃးလၢႆးမၼ်းလီၼႆ ၶၼ်ငိုၼ်းၵေႃႈတေၶိုၼ်ႈမႃးဢိတ်းၼိုင်ႈၸိူင်ႉၼႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶႃႈ။ လွင်ႈတီႈဢၼ်တင်းသွင်ၾၢႆႇၶႃႈၼေႃႈ ၶႄႇလႄႈမိူင်းႁူမ်ႈတုမ် ၶဝ်လႆႈဢုပ်ႇဢူဝ်းတူၵ်းလူင်းၵၼ်ႁဵဝ်ၵေႃႈ ပိုတ်ႇလၢၼ်ႇၸိူင်ႉၼႆၼႆႉၼႆၶႃႈၼေႃႈ ၵေႃႈၼႄႉၼွၼ်းၶႃႈၼေႃႈဝႃႈ မၼ်းၵေႃႈ ၸၢင်ႈမီးလွင်ႈဢုပ်ႇဢူဝ်းၵၼ် ၵိုတ်းတိုၵ်းဝႃႈသင်ဝႃႈၸိူင်ႉၼႆႁေၼႆၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈ ဢၼ်ယူႇသၢင်ႈသဝ်းဝႆႉယူႇတီႈတၢင်းပွတ်းတွၼ်ႈၸိူဝ်းပုၼ်ႉၼႆၵေႃႈ ႁူႉသိုၵ်းဝႃႈ ၸဝ်ႈၵဝ်ႇၼႆႉလွတ်ႈၽေးၶႃႈၼေႃႈ ၸၢင်ႈပွၵ်ႈမႃးႁဵတ်းၵၢၼ်ႁဵတ်းငၢၼ်း ၵႃႉၵႃႉၶၢႆၶၢႆလႆႈၼင်ႇပၵတိၸိူင်ႉၼႆဢေႃႈ။ ဢၼ်ၼႆႉၵေႃႈပဵၼ်ၶေႃႈလီမၼ်းၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းလွင်ႈဢၼ်တီႈလီၾၢင်ႉၼႆၶႃႈၼေႃႈ။ လွင်ႈတီႈဢၼ်ႁဝ်းၶႃႈႁပ်ႉထွမ်ႇမႃးၼႆႉၼေႃႈ ပဵၼ်သမ်ႉဝႃႈမၼ်းတေပဵၼ်လွင်ႈလီ ၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီး ၵၢၼ်ႁႃၵိၼ်လဵင်ႉတွင်ႉဝႃႈၼႆသေတႃႉ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းမၢင်ၸိူဝ်းၼေႃႈ ပိူင်လူင်မၼ်းဢၼ်မီးလုၵ်ႈယိင်းလုၵ်ႈၸၢႆး တိုၵ်ႉၵေႃႉယႂ်ႇမႃး ယဝ်ႉၵေႃႈယူႇၼႂ်းသႅၼ်းပၢၼ်ဢၼ်တီႈတေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းဢၼ်ၼႆႉ ၼၵ်းၸႂ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈဝႃႈသၢႆငၢႆငဝ်းလၢႆးၵူႈလွင်ႈလွင်ႈ မၼ်းပဵၼ်ပၵတိယဝ်ႉ ဢမ်ႇၸႂ်ႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸၢင်ႈၵူတ်ႇထတ်းလႆႈငၢႆႈ သဵၼ်ႈသၢႆမၢႆႁူဝ်ၼပ်ႉၵူၼ်းၼႃႇၼေႃႈ။ မိူၼ်ၸိူင်ႉဝႃႈ ႁိူၼ်းၼႆႉ မီးၵူၼ်းလၢႆၵေႃႉ မီးလုၵ်ႈၸၢႆးလၢႆၵေႃႉ လုၵ်ႈၸၢႆးၶဝ်ဢႃႇယုၵႃႈႁိုဝ် ဝႃႈသင်ဝႃႈၸိူင်ႉၼႆၼႆၶႃႈ။ လွင်ႈၼႆႉယဝ်ႉၼႆၶႃႈၼေႃႈ တီႈဢၼ်ၵူၼ်းဝၢၼ်ႈၶဝ်ၼႆႉၵေႃႈ ယင်းတိုၵ်ႉလႆႈမႆႈၸႂ်ယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ The Irrawaddy ပေႃးယဝ်ႉၵေႃႈ ဢၼ်ၽူႈလဵပ်ႈႁဵၼ်းၽူႈၶူၼ်ႉၶႂႃႉၶဝ်ပၢႆးၼႄဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇသၢင်ႈသဝ်းဝႆႉတၢင်းမိူင်းတႆးပွတ်းႁွင်ႇၼၼ်ႉ ၸွင်ႇလႆႈငိၼ်းသၢႆငၢႆငဝ်းလၢႆးလွင်ႈၼႆႉၶႃႈႁႃႉ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၵမ်ႈၼမ်ၼႆႉ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉသင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ လိူဝ်သေဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈၼေႃႈ မိူၼ်ၸိူင်ႉၼင်ႇ မၢၵ်ႇတႅင်တဝ်ႈ မၢၵ်ႇမူင်ႈဝႃႈ ၶဝ်ႈၵၢပ်ႇဝႃႈၸိူင်ႉၼႆယဝ်ႉ တၢင်ႇမဵဝ်းၶႃႈလူး ၽုၵ်ႇဢီႈသင်ထႅင်ႈၼႆၶႃႈၼေႃႈ။ ၵေႃႈဢုပ်ႇဢူဝ်းလၢတ်ႈၼႄ သျႄးၼႄၵၼ်လႆႈၼႆၶႃႈ။ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ယဝ်ႉၵေႃႈမီးတၢင်းသိူဝ်းၸႂ်သေၵေႃႈ ႁႂ်ႈပဵၼ်ငဝ်းလၢႆးလီ တွၼ်ႈတႃႇပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈသေၵမ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။